ယႃႇမႃးယူႇၼႂ်းၶွင်ႉၵဝ် ဢွၵ်ႇၵႂႃႇ။ သူၵႂႃႇတူၺ်းလုၵ်ႈႁဝ်းလူး ၶဝ်ထဵင်ၵၼ်ဢီႈသင်ၼၼ်ႉ။ သင်ၶိူဝ်မေႃးၵၼ်ဢီႈသင်လႃႇၼႆႉ။ ပီႈႁဝ်းမၼ်းလၢတ်ႈၶႃႈ ဢၢႆႈၼွင်ႉမၼ်းၵဝ်းၶူဝ်းၶွင်ၶႃႈတိၵ်းတိၵ်း။ လုၵ်ႈၸၢႆး ႁဝ်းၼႆႉပဵၼ်ၵေႃႉၸၢႆးဢိူဝ်ႈၼႃႇလုၵ်ႈ။ မႂ်းယဵၼ်ႇပီႈမႂ်းထႅင်ႈလၢႆပီၵူၺ်း၊ ပီႈမႂ်းၼႆၵေႃႈ တေၶိုၼ်ႈၸၼ်ႉၸွမ်ယဝ်ႉ။ ပေႃးထိုင်မိူဝ်ႈၼၼ်ႉ ပီႈမႂ်း ၶိုင်ႈပီ မၼ်းၸင်ႇတေပွၵ်ႈမႃးႁိူၼ်းၼိုင်ႈပွၵ်ႈ။ မႂ်းယဵၼ်ႇပီႈမႂ်းထႅင်ႈ 6 ပီ 7 ပီ ပီႈမႂ်းၼႆၵေႃႈ တေသုတ်းၸၼ်ႉၸွမ်သေ ဢွၵ်ႇၵႂႃႇႁႃႁဵတ်းၵၢၼ်ယဝ်ႉ။ ပေႃးၸိူင်ႉၼၼ် ၶွင်ႉၼႆႉ ၶူဝ်းၶွင်လဵၼ်ႈတင်းသဵင်ႈတင်းမူတ်းၵေႃႈ တေပဵၼ်တွၼ်ႈတႃႇလုၵ်ႈၵူၺ်း။ ပေႃးထိုင်မိူဝ်ႈၼၼ်ႉ မႂ်းလႄႈတင်းပီႈမႂ်း 1 ပီ ၸင်ႇတေႁၼ်ၼႃႈၵၼ်ၼိုင်ႈပွၵ်ႈယဝ်ႉ။ ပေႃးထိုင်ၶၢဝ်းယၢမ်း ပီႈမႂ်းတႄႇၼႃႈႁိူၼ်းၵႂႃႇယဝ်ႉ ထိုင်မိူဝ်ႈၼၼ်ႉ ႁိူၼ်းၼႆႉၵေႃႈ မီးမႄႈလုၵ်ႈ မီးႁဝ်းသၢမ်ၵေႃႉၵူၺ်းယဝ်ႉ။ ထၢင်ႇတေ ပေႃးထိုင်ပီမႂ်ႇ 1 ပီၼိုင်ႈပွၵ်ႈ ႁဝ်းၸင်ႇတေလႆႈႁၼ်ၼႃႈပီႈၼၢင်းမႂ်းယဝ်ႉ။ ထိုင်မိူဝ်ႈသင်ၶိူဝ်သွင်ၵေႃႉတႄႇၼႃႈႁိူၼ်း မီးၼႃႈႁိူၼ်းၽႂ်ၼႃႈႁိူၼ်းမၼ်းယဝ်ႉ၊ မီးလုၵ်ႈမီးလၢင်းမႃးမိူၼ်ၵၼ်ယဝ်ႉ၊ မီးၵၢၼ်ၽႂ်ၵၢၼ်မၼ်းမႃးယဝ်ႉ။ ပေႃးထိုင်မိူဝ်ႈၼၼ်ႉ ႁိူၼ်းၼႆႉၵေႃႈ တေမီးမႁႃးမႄႈသူၵူၺ်း။ ထိုင်မိူဝ်ႈၼၼ်ႉမႃး ႁဝ်းတေဢမ်ႇလႆႈယူႇၼႂ်းဝဵင်းလဵဝ်ၵၼ်ၼႆၵေႃႈ ပဵၼ်လႆႈယူႇ။ ယႃႇပေဝႃႈမိူၼ်မိူဝ်ႈလဵဝ် ၵိၼ်ၶဝ်ႈၸွမ်းၵၼ် ဢုပ်ႇၵုမ်ၵၼ်ၵူႈဝၼ်းဝၼ်းၸိူင်ႉၼႆလႃႈ။ လုၵ်ႈၸၢႆးလၢဝ် လုၵ်ႈၶမ်းဢွၼ်ႇ ပေႃႈတေလၢတ်ႈၼႄသွင်ၶိူဝ် မိူဝ်ႈၶၢဝ်းယၢမ်းသင်ၶိူဝ်သွင်ၵေႃႉယူႇၸွမ်းၵၼ်ၼႆႉ မၼ်းတေမီးၶၢဝ်းယၢမ်းပွတ်းပွတ်းဢွၼ်ႇလၢႆပီၵူၺ်း။ ယွၼ်ႉၼၼ် သင်ၶိူဝ်သွင်ၵေႃႉလူဝ်ႇလႆႈမေႃဝႆႉၵႃႈၶၼ်မၼ်း။ မိူဝ်ႈသင်ၶိူဝ်သွင်ၵေႃႉယူႇၸွမ်းၵၼ်ၵူႈဝၼ်းဝၼ်းၼႆႉ ႁႂ်ႈလႆႈပဵၼ်တီႈမၢႆတွင်းဝႆႉ ႁၢင်ႈလီလီဢၼ်ၼိုင်ႈ။ ၶႂၢင်းပၼ်ဢိတ်းၼိုင်ႈၼွင်ႉ၊ မိူဝ်ႈၵႆႈပီႈဢမ်ႇထုၵ်ႇလီလႃႇၼွင်ႉၸိူင်ႉၼၼ်။ ၶႂၢင်းပၼ်ဢိတ်းၼိုင်ႈပီႈ၊ မိူဝ်ႈၵႆႈၶႃႈၼႆႉၵေႃႈဢမ်ႇထုၵ်ႇလီ ၵႂႃႇၵဝ်းၶူဝ်းၶွင်ပီႈ။ မႃးၵိၼ်ၶဝ်ႈၵွၼ်ႇလႄႈ ၶဝ်ႈၽၵ်းသုၵ်းယဝ်ႉဝႃႈ။ ၼွင်ႉ ၼွင်ႉလႆႈၸႂ်ၵိၼ်ၼိူဝ်ႉ ပီႈဢဝ်ပၼ်ၼႃႈ။ ယိၼ်းၸူမ်းယဝ်ႉပီႈ။ ပဵၼ်သင်။ ပီႈ ပီႈၼႆႉၵေႃႈၵိၼ်ၼိူဝ်ႉလႄႈ။ ၸူမ်းယဝ်ႉၼႃႈၼွင်ႉ။ မၼ်းပဵၼ်သင်။ လုၵ်ႈတင်းသွင် ဝၼ်းမိူဝ်ႈၼႆႉ လႆႈႁၼ်သင်ၶိူဝ်သွင်ၵေႃႉ ၽွမ်ႉသဵင်ပဵင်းပၢၵ်ႇၵၼ်ၸိူင်ႉၼႆ ပေႃႈလႄႈတင်းမႄႈၼႆၵေႃႈ မီးတၢင်းသိူဝ်းၸႂ်တႄႉ။ မိူဝ်းၼႃႈ ပေႃႈလႄႈတင်းမႄႈ တေမီးဝၼ်းထဝ်ႈၵႂႃႇဝၼ်းၼိုင်ႈယူႇၵူၺ်း။ ၵူၺ်းၵႃႈ လုၵ်ႈတင်းသွင်လူဝ်ႇလႆႈတွင်းဝႆႉ မိူဝ်းၼႃႈသမ်ႉဝႃႈ သင်ၶိူဝ်သွင်ၵေႃႉ တေယူႇၼႂ်းဝဵင်းလဵဝ်ၵၼ်ႁိုဝ် ဢမ်ႇယူႇၼႂ်းဝဵင်းလဵဝ်ၵၼ်ၵေႃႈယဝ်ႉ ၵႆၵၼ်တၢၼ်ႇလႂ်ၵေႃႈ တင်းသွင်ၵေႃႉ လူဝ်ႇလႆႈၶုၵ်းၸႂ်လႆႈၵၼ်ၵူႈၶၢဝ်းယၢမ်း ႁႂ်ႈမေႃဝူၼ်ႉထိုင်ၵၼ်တႃႇသေႇ။ မိူဝ်းၼႃႈသမ်ႉဝႃႈ ၵေႃႉလႂ်ထူပ်းတၢင်းယၢပ်ႇၽိုတ်ႇၵေႃႈယဝ်ႉ သင်ၶိူဝ်သွင်ၵေႃႉ လူဝ်ႇလႆႈမေႃၸွႆႈထႅမ်ၵၼ် လူဝ်ႇလႆႈမေႃႁၵ်ႉၵၼ် ယွၼ်ႉပိူဝ်ႈဝႃႈ တီႈၼႂ်းတူဝ်သင်ၶိူဝ်သွင်ၵေႃႉ မီးသၢႆလိူတ်ႈလဵဝ်ၵၼ်ယူႇ။ သမ်ႉဝႃႈ လုၵ်ႈတင်းသွင် ပဵၼ်ၵေႃႉဢၼ်ပေႃႈတင်းမႄႈႁၵ်ႉသေပိူၼ်ႈသေတႃႉၵေႃႈ ၵူၺ်းၵႃႈ ႁဝ်းၼႆႉၵေႃႈ တေဢမ်ႇယူႇၸွမ်းသူၵႂႃႇတေႃႇၸူဝ်ႈ။ ယွၼ်ႉၼၼ် တီႈၼႂ်းမိူင်းၵူၼ်းၼႆႉ ဢၼ်တေယူႇၸွမ်းၵၼ်ၵႂႃႇႁိုင်သေပိူၼ်ႈၵေႃႈ ပဵၼ်ပီႈၼွင်ႉၵၼ်ၵူၺ်း။ သင်ၶိူဝ်ၼႆႉယဝ်ႉ ဢၼ်တေယူႇၸွမ်းၵၼ်ၵႂႃႇႁိုင်သေပိူၼ်ႈ။ သင်ၶိူဝ်သွင်ၵေႃႉ လူဝ်ႇလႆႈတွင်းဝႆႉ မီးလွင်ႈသင်ၵေႃႈ လူဝ်ႇလႆႈလၢတ်ႈၼႄၵၼ် မီးလွင်ႈယၢပ်ႇၵေႃႈ လူဝ်ႇလႆႈၸွႆႈထႅမ်ၵၼ်။ ႁူႉယဝ်ႉၶႃႈပေႃႈ။ ၼွင်ႉ ၶႂၢင်းပၼ်ပီႈဢိတ်းၼိုင်ႈ မိူဝ်ႈၼႆႉ ပီႈဢမ်ႇထုၵ်ႇလီလႃႇၼွင်ႉၸိူင်ႉၼၼ်။ ပီႈ ၶႃႈၼႆႉၵေႃႈ ၽိတ်းမိူၼ်ၵၼ်ယူႇ။ မိူဝ်ႈလဵဝ် လႆႈႁၼ်သင်ၶိူဝ်သွင်ၵေႃႉပီႈၼွင်ႉပဵၼ်ၸိူင်ႉၼႆ ပေႃႈလႄႈတင်းမႄႈၼႆၵေႃႈ မီးတၢင်းသိူဝ်းၸႂ်တႄႉယဝ်ႉ။ သမ်ႉဝႃႈ မိူဝ်ႈလဵဝ် သင်ၶိူဝ်သွင်ၵေႃႉယူႇၸွမ်းၵၼ် ထဵင်ၵၼ်မေႃးၵၼ်သေတႃႉၵေႃႈ လွင်ႈၶိူဝ်ပဵၼ်ပီႈၼွင်ႉၵၼ်ၼႆႉတႄႉ တေလႅၵ်ႈလၢႆႈမၼ်းဢမ်ႇလႆႈ။ သင်ဝႃႈဝၼ်းၼိုင်ႈ ပေႃႈလႄႈတင်းမႄႈ ထဝ်ႈၵႂႃႇယဝ်ႉ ဢမ်ႇမီးယဝ်ႉၵေႃႈ ဢမ်ႇၶႂ်ႈႁႂ်ႈသင်ၶိူဝ်သွင်ၵေႃႉပီႈၼွင်ႉ ဢမ်ႇထုၵ်ႇမႅၼ်ႈၵၼ်ၸိူင်ႉၼၼ်။ တီႈတႄႉ ၵေႃႉဢၼ်ပဵၼ်ပေႃႈပဵၼ်မႄႈ ဢၼ်ၶႂ်ႈႁႂ်ႈပဵၼ်လီသေပိူၼ်ႈ ၶႂ်ႈႁႂ်ႈလုၵ်ႈလၢင်း ၽွမ်ႉသဵင်ပဵင်းပၢၵ်ႇၵၼ် ၶႂ်ႈႁႂ်ႈယူႇလီၵိၼ်ဝၢၼ် မိူဝ်းၼႃႈသင်ၶိူဝ်သွင်ၵေႃႉ လူဝ်ႇလႆႈယူႇၸွမ်းၵၼ်ၵႂႃႇလီလီ။ ၼႆႉၵေႃႈပဵၼ်လွင်ႈဢၼ်ပေႃႈလႄႈတင်းမႄႈၶႂ်ႈပဵၼ်ယဝ်ႉ။ ၸႂ်ႈယဝ်ႉ။